မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ မိုဝ်းထိုဝ်ၵေႃႈ တေမူဝ်းဢိတ်းၼိုင်ႈၶႃႈၼေႃႈ၊ ယွၼ်ႉပိူဝ်ႈဝႃႈ မိုဝ်းထိုဝ်တူၵ်းၼမ်ႉၼႃႇ၊ ၵူၼ်းၵေႃႈမႆႈ မိုဝ်းထိုဝ်ၵေႃႈမႆႈၶႃႈၼေႃႈ။ မိုဝ်းထိုဝ်တူၵ်းၼမ်ႉၵႂႃႇ မိူဝ်ႈဝႃး ၵႂႃႇလဵၼ်ႈၼမ်ႉမႃးၼႆႉ ဢဝ်မိုဝ်းထိုဝ်တူၵ်းၼမ်ႉ။ မိူဝ်ႈၼႆႉၵေႃႈ တေမူဝ်းဢိတ်းၼိုင်ႈၶႃႈၼေႃႈ၊ ယွၼ်ႉပိူဝ်ႈၼမ်ႉတိုၵ်ႉၶမ်ဝႆႉယူႇၼႂ်းၵွင်ႈမိုဝ်းထိုဝ်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈမႃးတူၺ်း လွင်ႈပၢင်တိုၵ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်လႆႈပိုၼ်ၽၢဝ်ႇၵိုတ်းတိုၵ်းဝႆႉ ဢမ်ႇဝႃႈတေပဵၼ်တပ်ႉသိုၵ်းၶၢင် ဢမ်ႇဝႃႈတေပဵၼ်သၢမ်ၸုမ်းပီႈၼွင်ႉ ႁူမ်ႈပႃးတင်းသိုၵ်းယၢင်း လႄႈ PDF NUG ၶဝ်ၸိူဝ်းၼႆႉ ပိုၼ်ၽၢဝ်ႇၵိုတ်းတိုၵ်းဝႆႉၼႆသေတႃႉၵေႃႈ သိုၵ်းမၢၼ်ႈၼႆႉ တိုၵ်ႉသိုပ်ႇၸႂ်ႉၶိူင်ႈမိၼ်သေလႄႈ ၶဝ်ႈတိုၵ်းယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးၵေႃႈ မိူၼ်ၸိူင်ႉၼင်ႇ တၢင်းၼွင်ၶဵဝ် လႄႈ တၢင်းမိူင်းၵုတ်ႈ တီႈၼႆႈၵေႃႈ သိုၵ်းမၢၼ်ႈ တိုၵ်ႉၸႂ်ႉၶိူင်ႈမိၼ်တိုၵ်းယူႇၶႃႈၼေႃႈ။ ၵမ်းၼႆႉ မၢၼ်ႈၵေႃႈ ပိုၼ်ၽၢဝ်ႇယဝ်ႉ တေၵိုတ်းတိုၵ်းတႃႇ 20 ဝၼ်းၼႆၶႃႈၼေႃႈ။ ၽၢႆႇတၢင်းမိၼ်းဢွင်ႇလႅင်ႇၵေႃႈ ပိုၼ်ၽၢဝ်ႇၵိုတ်းတိုၵ်းတႃႇ 20 ဝၼ်း ဝၢႆးသေမႃး တၢင်းမိူင်းထႆးၶႃႈၼေႃႈ၊ ၵွၼ်ႇတေမႃးၶဝ်ႈပၢင်ၵုမ်တီႈမိူင်းထႆးၼၼ်ႉ လႆႈပိုၼ်ၽၢဝ်ႇဝႆႉ ဝႃႈတေၵိုတ်းပၢင်တိုၵ်း ၼႂ်းၶၢဝ်းတၢင်း 20 ဝၼ်း ယဝ်ႉၵေႃႈ ႁႂ်ႈၸၢင်ႈၵူႈလႆႈ ၵူၼ်းထူပ်းၽေး ဢၼ်ယူႇတႂ်ႈႁိူၼ်းလူမ်ႉ ၵူၼ်ႇပင်းတဵင်သႂ်ႇၸိူဝ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ပဵၵ်ႉသမ်ႉဝႃႈ ၵူႈၽၢႆႇၽၢႆႇ ပိုၼ်ၽၢဝ်ႇၵိုတ်းတိုၵ်းၼႆသေတႃႉၵေႃႈ တၢင်းၼွင်ၶဵဝ်တႄႉၵေႃႈ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းၶႃႈၼေႃႈ။ ပေႃးဝႃႈ သိုၵ်းမၢၼ်ႈၼႆႉ တီႈမၼ်းလႆႈၵိုတ်းၵႂႃႇၼၼ်ႉၵေႃႈ ယွၼ်ႉပိူဝ်ႈမၼ်းထုၵ်ႇမိူင်းၶႄႇမိပ်ႇငႅၼ်းၶႃႈၼေႃႈ။ ပီႈၼွင်ႉၶဝ်လၢတ်ႈဝႃႈ ယၢင်ႇထူဝ်းရသပ်းမူဝ်းမူဝ်းလႃႇၶႃႈၼႃႇ။ ထူဝ်းရသပ်းတီႈၶႃႈမူဝ်း ထူဝ်းရသပ်းမၼ်းတူၵ်းၼမ်ႉၶႃႈ ပီႈၼွင်ႉၶဝ်ၶႃႈၼႃႇ။ ထူဝ်းရသပ်းတူၵ်းၼမ်ႉၼႆႉ ယဝ်ႉၵေႃႈ ၼမ်ႉၼႆႉၶမ်ဝႆႉၼႂ်းၵွင်ႈမၼ်းၼေႃႈ။ မၼ်းၵေႃႈလႆႈမူဝ်းပႅတ်ႈဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ သၢမ်ၸုမ်းပီႈၼွင်ႉ ပိုတ်ႇပၢင်ၵိုတ်းတိုၵ်းၼႆႉ ပိုၼ်ၽၢဝ်ႇၵႂႃႇယဝ်ႉၼႆႉ မၢၼ်ႈၵေႃႈ တိုၵ်ႉသိုပ်ႇတိုၵ်းၶဝ်ယူႇ ၶိုၵ်ႉၶိုၵ်ႉယႂ်ႇၼႆႉ။ ၵမ်းၼႆႉ မၢၼ်ႈမိၼ်းဢွင်ႇလႅင်ႇမႃး ပၢင်ၵုမ်တီႈမိူင်းထႆး ပွၵ်ႈၵမ်းၼႆႉ မၢၼ်ႈမိၼ်းဢွင်ႇလႅင်ႇမႃး ပိုၼ်ၽၢဝ်ႇဝႃႈ ပၢင်လိူၵ်ႈတင်ႈၼႆႉ ၵွၼ်ႇတေသဵင်ႈပီ ပီ 2025 ၼႆႉ ႁဵတ်းႁိုဝ်ၵေႃႈ တိုၼ်းၸတ်းႁႂ်ႈလႆႈ ယဝ်ႉၵေႃႈ မီးလၢႆလၢႆမိူင်းၵမ်ႉထႅမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈမိၼ်းဢွင်ႇလႅင်ႇ ဢွၵ်ႇမႃးပိုၼ်ၽၢဝ်ႇဝႆႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းဝႃႈ သိုၵ်းမၢၼ်ႈၼၼ်ႉ ၸမ်တေလူမ်ႉ ၸမ်တေၵူၼ်ႇပင်းယဝ်ႉႁႃႉၼႆ ဢၼ်ၼႆႉတႄႉၵေႃႈ တေပဵၼ်ၵႂၢမ်းထၢမ် တင်းၼမ်တင်းလၢႆ။ တီႈသိုၵ်းမၢၼ်ႈ ဢမ်ႇပႆႇၵူၼ်ႇပင်းလႆႈငၢႆႈငၢႆႈၼၼ်ႉၵေႃႈ ယွၼ်ႉပိူဝ်ႈ ၸၢဝ်းၶိူဝ်းႁဝ်းၶဝ် ၵူႈၶိူဝ်းၶိူဝ်းၼႆႉ ဝႃႇတမၼ်းတိုၼ်းမိူၼ်ၵၼ်၊ တၢင်းၶႂ်ႈလႆႈမၼ်းတိုၼ်းမိူၼ်ၵၼ်။ ယွၼ်ႉပိူဝ်ႈၼၼ်လႄႈ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း ၽၢႆႇၼႂ်း PDF ၶဝ်ၵေႃႈ ယင်းပဵၼ်ၵႂႃႇလၢႆမူႇလၢႆၸုမ်းၶႃႈၼေႃႈ။ ၼႂ်း PDF ၵေႃႈ ဢမ်ႇၸႂ်ႈဝႃႈ ၶဝ်ၽွမ်ႉၵၼ်မူတ်း။ မိူၼ်ၸိူင်ႉၼင်ႇ ပူႇၼၵႃးၼႆႉ ပေႃးတင်းတိူင်းၸႄႈၵႅင်းဝႃႈၼႆ ပူႇၼၵႃးၼႆႉ ပဵၼ်ၸုမ်းဢၼ်မီးဢဵၼ်ႁႅင်းၸုမ်းၼိုင်ႈ၊ ၵူၺ်းၵႃႈ ဢမ်ႇယွမ်းယူႇၽၢႆႇတႂ်ႈ NUG ၶႃႈၼေႃႈ။ ၵမ်းၼႆႉ NUG ၵေႃႈ ၶဝ်ၸိုဝ်ႈဝႃႈ ပဵၼ်လူင်ပွင်ၸိုင်ႈ ယၢၼ်မိူင်းၼႆသေတႃႉၵေႃႈ လၢႆလၢႆၸုမ်း ၼႂ်း PDF ၶဝ်ၵေႃႈ ဢမ်ႇလႆႈတၢင်းၸွႆႈထႅမ် ဢၼ်ထူဝ်ႈထိုင်ၵၼ်လႆႈၶႃႈၼေႃႈ။ မၢင်ၸုမ်းၵေႃႈ ဢၼ်ၸမ်ၸႂ်ၵၼ်ၵေႃႈ တေလႆႈၵႂႃႇ၊ မၢင်ၸုမ်း ဢၼ်ႁၢင်ႇၵႆၵၼ်ၵေႃႈ တေဢမ်ႇၺႃးသင် ၸိူဝ်းၼႆႉၵေႃႈမီး။ ပိူဝ်ႈၸိူင်ႉၼၼ်ၼႃႇ ၶဝ်ၵေႃႈ ဢမ်ႇၸၢင်ႈပဵၼ်တပ်ႉသိုၵ်း ဢၼ်ၵႅၼ်ႇၶႅင်လႆႈၶႃႈၼေႃႈ။ ၼႂ်းၽၢႆႇၸၢဝ်းၶိူဝ်းၵေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ သၢမ်ၸုမ်းပီႈၼွင်ႉၼၼ်ႉၵေႃႈ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ ၵိုတ်းၵႂႃႇ၊ ဢၼ်တိုၵ်ႉသိုပ်ႇတိုၵ်းၵေႃႈ မီးသွင်ၸုမ်းၵူၺ်းယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းလုၵ်ႈၸုမ်း FPNCC ၸဵတ်းၸုမ်း ဢၼ်ဝႃႉဢွၼ်ႁူဝ် ဢၼ်ဝႃႈၼၼ်ႉၵေႃႈ ဝႃႉဢွၼ်ႁူဝ်လႆႈ ဢွၼ်ႁူဝ်တၢင်းၵၢၼ်မိူင်း၊ မိူဝ်ႈၶဝ်တူၵ်းလူင်းလႆႈ ဢွၼ်ႁူဝ်တၢင်းၵၢၼ်သိုၵ်းလႄႈၵၢၼ်မိူင်းၼႆႉ ၵူၺ်းၵႃႈ တိုၵ်ႉဝႃႈ ထိုင်မႃးဝၼ်းမိူဝ်ႈၼႆႉ ၽူႈၶဵၼ်ယႂ်ႇလူင်ၼၼ်ႉ ပဵၼ်သိုၵ်းမၢၼ်ႈၼႆႉ ဝႃႉၵေႃႈ ဢမ်ႇၸၢင်ႈဢွၼ်ႁူဝ်ၶႃႈၼႃႇ၊ ဝႃႉၵေႃႈ လႆႈႁဵတ်းတႃႇဝႃႉၵူၺ်းၼႃႇ၊ ၵူႈဝၼ်းၼႆႉ ဝႃႉၵေႃႈ ၶတ်းၸႂ်တႃႇဝႃႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇပဵၼ်ဢဵၼ်ႁႅင်း။ ၵမ်းၼႆႉ ပေႃးမႃးတူၺ်း ၽၢႆႇတၢင်း ၸုမ်းလူင်းလၢႆးမိုဝ်း NCA ၼႆႉ မိူဝ်ႈတေၸႃႉမၼ်းတႄႉၵေႃႈ ၶဝ်ၵေႃႈ တေမီးယူႇ 10 ၸုမ်းၶႃႈၼေႃႈ။ တေမီးယူႇ 10 ၸုမ်းၼၼ်ႉ ယိူင်းဢၢၼ်းၵေႃႈ ဢမ်ႇမိူၼ်ၵၼ်၊ တၢင်းၶႂ်ႈလႆႈၶႂ်ႈပဵၼ်ၵေႃႈ ဢမ်ႇမိူၼ်ၵၼ်။ ၵမ်းလိုၼ်းမႃး ၼႂ်း 10 ၸုမ်းၼၼ်ႉၵေႃႈ တႅၵ်ႇၵၼ်ၵႂႃႇၼႃႇ။ ဢၼ်မိူၼ်ၸိူင်ႉၼင်ႇ ယၢင်းလႅင်ၶဝ် ပိုတ်ႇပၢင် ၶဝ်ႈပၢင်တိုၵ်း၊ ယၢင်းၽိူၵ်ႇၶဝ်ၵေႃႈ တႅၵ်ႇၵၼ်ၵႂႃႇ ပဵၼ်လၢႆလၢႆၸုမ်းသေ မၢင်ၸုမ်းၵေႃႈ ၶဝ်ႈပၢင်တိုၵ်း၊ မၢင်ၸုမ်းၵေႃႈ ၵိုတ်းပႂ်ႉယူႇ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ မိူၼ်ၸိူင်ႉၼင်ႇ မွၼ်းၵေႃႈ ယူႇႁင်းၵူၺ်းမၼ်းၼႃႇ၊ ၼႂ်းမွၼ်းႁဝ်းၵေႃႈ တႅၵ်ႇၵၼ်ၵႂႃႇပဵၼ်သွင်သၢမ်ၸုမ်းၼင်ႇၵဝ်ႇၼႃႇ။ ပေႃးႁဵတ်းၸိူင်ႉၼႆယဝ်ႉၼႆ တႃႇတေပေႉသိုၵ်းမၢၼ်ႈၼၼ်ႉ ၵိုတ်းၵႆတႄႉတႄႉ။ ၵမ်းၼႆႉ လၢႆလၢႆမိူင်းၵေႃႈ တူၺ်းႁၼ်ၼႃႇဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈလီ ၸုမ်း PDF NUG ၵေႃႈလီ မၼ်းဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵၼ်လႆႈ တႃႇတေပေႉသိုၵ်းမၢၼ်ႈၼၼ်ႉ တိုၵ်ႉၵိုတ်းၵႆဝႆႉယူႇၼႆ လၢႆလၢႆမိူင်းၵေႃႈ ၶဝ်ထတ်းသၢင်ဝႆႉၸိူင်ႉၼၼ်။ ၸွင်ႇလႆႈဝႃႈ လၢႆလၢႆမိူင်းၼေႃႈ ဢၼ်ယူႇၸွမ်းႁိမ်းႁွမ်းၸိူဝ်းၼႆႉ ၶိုၼ်းၸမ်ၸႂ်သိုၵ်းမၢၼ်ႈမႃး တိူဝ်းလိူဝ်ၵဝ်ႇ။ ဢၼ်ၼႆႉပဵၼ်ဢၼ်တီႈႁဝ်းၶႃႈသေလၢႆၼေႃႈ၊ ၵူၼ်းမိူင်းႁဝ်းၶႃႈ လႆႈလူႉလႆႈသုမ်းၵႂႃႇတင်းၼမ်တင်းလၢႆ၊ သိုၵ်းႁဝ်းၶႃႈၵေႃႈ လႆႈလူႉလႆႈတၢႆၵႂႃႇတင်းၼမ်တင်းလၢႆ။ ၵူၺ်းၵႃႈ ပေႃးထိုင်မႃးဝၼ်းမိူဝ်ႈၼႆႉၼႆ ၸမ်တေဢွင်ႇပေႉယဝ်ႉၼၼ်ႉ ၸၢဝ်းၶိူဝ်းၶိုၼ်းမႃးတႅၵ်ႇၵၼ်မူတ်းၶႃႈၼေႃႈ၊ ၸၢဝ်းၶိူဝ်းၼႆႉ တႅၵ်ႇၵၼ်ပဵၼ်မူတ်းယဝ်ႉ။ ၵမ်းၼႆႉ ၼႂ်းၶၢဝ်းယၢမ်းဢၼ်ၸၢဝ်းၶိူဝ်းၶဝ်မၢင်ႇႁိမ်ၵၼ်ယူႇၼႆႉသမ်ႉ ၼႅတ်ႈဢဝ်တိုဝ်ႉတၢင်းၶၢဝ်းယၢမ်းတီႈဢၼ်မၢၼ်ႈဢူၼ်ႈဢွၼ်ႇၼႆႉၵေႃႈ ၼႅတ်ႈၶႂၢၵ်ႈၼႃႈလိၼ် တွၼ်ႈတႃႇၸုမ်းၵဝ်ၸုမ်းမႂ်း တွၼ်ႈတႃႇၶိူဝ်းၵဝ်ၶိူဝ်းမႂ်းၼႆႉ ဢၼ်ၼၼ်ႉတႄႉ မၼ်းပဵၼ်သဵၼ်ႈတၢင်းတႃႇတေ ၶိုၼ်းတူၵ်းယူႇၽၢႆႇတႂ်ႈဢႃႇၼႃႇသိုၵ်းထႅင်ႈၵူၺ်း။ မိူင်းႁဝ်းၶႃႈၼႆႉ မၼ်းပႆႇပေႉလႆႈၼေႃႈ။ တႃႇတေပေႉလႆႈၼၼ်ႉၼႆ ႁဝ်းတေလႆႈပဵၼ်ၼမ်ႉၼိုင်ႈသဵင်လဵဝ်ၵၼ် ယိူင်းဢၢၼ်းဢၼ်လဵဝ်ၵၼ် တႃႇမုင်ႈမၢႆႁဝ်းၼၼ်ႉ ပဵၼ်တီႈလဵဝ်ၵၼ်ၵွၼ်ႇ ၸင်ႇတေပေႉလႆႈ။ ၵမ်းၼႆႉ ပေႃးၶႃႈၶိုၼ်းမႃးတူၺ်း မိူၼ်ၸိူင်ႉၼင်ႇ မိူင်းဢိၼ်းတီးယႃး မိူင်းယႂ်ႇၼႆႉၵေႃႈ မိူဝ်ႈတၢင်းၼႆႉ မၼ်းၵေႃႈ ၵိူင်းၵႂႃႇၸူးယၶႅင်ႇၽွင်ႈၼႃႇ၊ ၵိူင်းၵႂႃႇၸူးယၶႅင်ႇၽွင်ႈၼႃႇ ဢုပ်ႇမၢၼ်ႈၽွင်ႈ တွၼ်ႈတႃႇတေ သင်ဝႃႈယၶႅင်ႇပေႉမႃးၵေႃႈ ႁႂ်ႈပဵၼ်ၽွၼ်းလီ၊ သင်ဝႃႈ မၢၼ်ႈၼႆႉပေႉမႃးၵေႃႈယဝ်ႉ မိူင်းၵလႃးၵေႃႈ ယင်းလႆႈၽွၼ်းလီတီႈမၢၼ်ႈထႅင်ႈတင်းၼမ်ယူႇၼႆ။ တင်းသွင်မၢၼ်ႈ လၢႆလၢႆမိူင်းၼႆႉ ဢွၼ်ၵၼ် ၶီႇႁိူဝ်းသွင်လမ်းဝႆႉ ႁင်းၽႂ်ႁင်းမၼ်းၼေႃႈၼႃႇ။ မိူၼ်ၸိူင်ႉၼင်ႇ မိူင်းၶႄႇၵေႃႈ ပၼ်ႁႅင်းၸၢဝ်းၶိူဝ်းလႄႈ ပၼ်ႁႅင်းသိုၵ်းမၢၼ်ႈ၊ မိူင်းထႆးၵေႃႈ ပၼ်ႁႅင်းၸၢဝ်းၶိူဝ်းလႄႈ ပၼ်ႁႅင်းသိုၵ်းမၢၼ်ႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဝၼ်းမိူဝ်ႈၼႆႉၼႆႉ ဢၼ်ပၼ်ႁႅင်းၸၢဝ်းၶိူဝ်းၼၼ်ႉ လူတ်းဢေႇလူင်းၵႂႃႇယဝ်ႉၼႃႇ။ မိူင်းၶႄႇၵေႃႈ ဢမ်ႇပၼ်ႁႅင်းၸၢဝ်းၶိူဝ်းတႄႉတႄႉယဝ်ႉ။ ၵမ်းၼႆႉ မိူင်းၵလႃးၵေႃႈ ဢမ်ႇပၼ်ႁႅင်းၸၢဝ်းၶိူဝ်းၼႃႇ။ ၵမ်းၼႆႉ မိူင်းထႆးၼႆႉၵေႃႈ ဢမ်ႇပၼ်ႁႅင်းၸၢဝ်းၶိူဝ်းယဝ်ႉၼႃႇ။ မိူင်းထႆးၼႆႉ ဢမ်ႇပၼ်ႁႅင်းၸၢဝ်းၶိူဝ်းသေဢမ်ႇၵႃးၼႆ မိူင်းထႆးၼႆႉ ယင်းၸုၵ်းယူႇၽၢႆႇသိုၵ်းမၢၼ်ႈထႅင်ႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢၼ်ၼႆႉပဵၼ်ပၼ်ႁႃယႂ်ႇၼႃႇ တီႈၸၢဝ်းၶိူဝ်းၶဝ် တေလႆႈလုၵ်ႉၶိုၼ်ႈတေႃႇသူႈၵႂႃႇမိူဝ်းၼႃႈၼၼ်ႉၼႆ။ ၵမ်းၼႆႉ ၼႂ်းၶၢဝ်းယၢမ်းဢၼ်တီႈမၢၼ်ႈဢူၼ်ႈဢွၼ်ႇယဝ်ႉၼႆ လၢႆလၢႆၶိူဝ်းၼၼ်ႉ ႁၼ်ဝႃႈ မိူၼ်ၸိူင်ႉႁဝ်းယူႇၵူႈတႅၵ်ႈ ၼႂ်းမိူင်းတႆးၼႆႉ မိူင်းတႆးၼႆႉ ၸုမ်းယိပ်းၵွင်ႈၵၢင်ႇၼမ်ၼႃႇ၊ ယိူင်းဢၢၼ်းၽႂ်ယိူင်းဢၢၼ်းမၼ်းၼႆ ၸုမ်းမၼ်းၵေႃႈၼမ်ၼေႃႈ၊ ၸုမ်းမၼ်းၵေႃႈၼမ် ၶိူဝ်းမၼ်းၵေႃႈၼမ်။ ၵမ်းၼႆႉ ပေႃးဝႃႈ သိုပ်ႇပဵၼ်ၸိူင်ႉၼႆၼႆ မိူၼ်ၸိူင်ႉၼင်ႇ ပီႈၼွင်ႉပဢူဝ်းၶဝ်ၵေႃႈ တႅၵ်ႇၵႂႃႇပဵၼ်သွင်ၸုမ်းၼႃႇ။ ၵူၺ်းၵႃႈ ၵၢၼ်တႅၵ်ႇၵႂႃႇပဵၼ်သွင်ၸုမ်း ၶွင်ပဢူဝ်းၶဝ်ၼၼ်ႉၼႆ မိူဝ်ႈလဵဝ်ၼႆႉ လႆႈဝႃႈပဵၼ်ၵႂႃႇသၢမ်ၸုမ်းမိူၼ်ၵၼ်ၼေႃႈ။ မိူၼ်ၸိူင်ႉၼင်ႇ မီးၽၢႆႇ ဢၼ်ႁူမ်ႈၵၼ်တင်း PDF ထႅင်ႈၸုမ်း ဢၼ် ၶုၼ်မိၼ်းထုၼ်းဢွၼ်ႁူဝ်ၶႃႈၼေႃႈ။ ၵမ်းၼႆႉ ထႅင်ႈၸုမ်းၼိုင်ႈသမ်ႉ ၶုၼ်တူႇလိၼ်ၼႆႉသမ်ႉ ႁူမ်ႈဝႃႉ UWSA ႁဵတ်းၵၢၼ်။ ၵမ်းၼႆႉသမ်ႉ ထႅင်ႈ PNO ၼႆႉသမ်ႉ ႁူမ်ႈသိုၵ်းမၢၼ်ႈႁဵတ်းၵၢၼ်။ ပွင်ႇဝႃႈ ပဢူဝ်းၵေႃႈ ပဵၼ်ၵႂႃႇသၢမ်ၵိူင်းၼႃႇ၊ ပဢူဝ်းၵေႃႈ ပဵၼ်ၵႂႃႇသၢမ်ၵိူင်း။ ၵမ်းၼႆႉ တီႈပဢူဝ်းပဵၼ်ၵႂႃႇသၢမ်ၵိူင်းၼႆႉ ၵူႈၽၢႆႇၽၢႆႇၼႆႉ ၶဝ်ၵေႃႈ ယိူင်းဢၢၼ်းၶႂၢၵ်ႈၼႃႈလိၼ် ႁင်းၽႂ်ႁင်းမၼ်းၼေႃႈၼႃႇ။ တွၼ်ႈတႃႇတေမီးမိူင်းပဢူဝ်း ၵိူတ်ႇၶိုၼ်ႈဝၼ်းမိူဝ်းၼႃႈၼႃႇ။ ဢၼ်ၼၼ်ႉၵေႃႈ ၶဝ်ၵေႃႈတေၸႅၵ်ႇထႅၵ်ႇဢဝ် ၼႂ်းမိူင်းတႆးၼႆႉ ဢွၵ်ႇၵႂႃႇထႅင်ႈၼႆ။ ပေႃးပဵၼ်ၸိူင်ႉၼၼ်ၼႆ တႃႇတေပဵၼ်ၼမ်ႉၼိုင်ႈသဵင်လဵဝ်ၵၼ်ၼႆလႄႈ ႁူမ်ႈႁွမ်းၸွမ်းၵၼ်မႃးၼၼ်ႉ ဢမ်ႇပဵၼ်လႆႈဢႃႈၼႃႇ။ တွၼ်ႈတႃႇတေလုၵ်ႉၶိုၼ်ႈသိုၵ်းမၢၼ်ႈၼၼ်ႉ တိုၼ်းဢမ်ႇမီးႁႅင်း။ ၵမ်းၼႆႉ မိူၼ်ၸိူင်ႉၼင်ႇ ပဢူဝ်းတင်း ပဢူဝ်း PNO လႄႈတင်း RCSS ၼႆႉ ၸမ်ၸႂ်ၵၼ်မႃး ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ မိူၼ်ၸိူင်ႉၼင်ႇ RCSS ၵေႃႈ လူင်းပိုၼ်ႉတီႈ ၼႂ်းမိူင်းပၼ်ႇၼႆႉ လၢင်းၶိူဝ်းၼႆႉ လၢႆပိုၼ်ႉတီႈၶႃႈၼေႃႈ။ ၸိူဝ်းၼႆႉၵေႃႈ ႁူပ်ႉထူပ်းၺႃး ပီႈၼွင်ႉပဢူဝ်းၼႃႇ ၼႂ်းၼႃႈတီႈသိုၵ်း PNO ၶဝ် ၵုမ်းၵမ်ၵႂႃႇ လၢႆလၢႆပိုၼ်ႉတီႈၶႃႈၼေႃႈ။ ဝႃႈ တႄႉတႄႉမၼ်းၼႆႉ PNO တင်း RCSS ၼႆႉ ၶဝ်ၵေႃႈပဵၼ်ၸုမ်းဢၼ်တီႈႁူမ်ႈၵၼ်လူင်းလၢႆးမိုဝ်း NCA ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်းၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၶဝ်ၵေႃႈၶိုၼ်းယိပ်းမိုဝ်းၵၼ်မႃး ၸမ်မႃးၼေႃႈ။ ၵူၺ်းၵႃႈ ၵၢၼ်တီႈဢၼ်ၸၢဝ်းၶိူဝ်းၼႂ်းမိူင်းႁဝ်း ယိပ်းမိုဝ်းၵၼ်ၼၼ်ႉတႄႉ မၼ်းပဵၼ်ၽွၼ်းလီယူႇၼႃႇ။ ၵူၺ်းၵႃႈ ပေႃးႁဝ်းတူၺ်းၼႂ်းၵၢၼ်ၶၢဝ်းယၢဝ်းၵႂႃႇတၢင်းၼႃႈတႄႉ တၢင်ႇၽၢႆႇတၢင်ႇလွၵ်ႇၸႂ်ႉၵၼ်ၵူၺ်းၼႃႇ။ ဢမ်ႇဝႃႈပဢူဝ်းၵေႃႈ ယိူင်းဢၢၼ်း ၼင်ႇႁိုဝ်တေဢမ်ႇမီးၽေးၵေႃႈ ၼင်ႇႁိုဝ်တေဢမ်ႇလႆႈၵိူတ်ႇပၢင်တိုၵ်း ႁႂ်ႈၶႂၢၵ်ႈၼႃႈလိၼ်လႆႈၼႃႇ။ မိူၼ်ၸိူင်ႉ RCSS ၵေႃႈ မိူၼ်တင်း မၼ်းတင်းၵူႈၽၢႆႇၽၢႆႇၵၼ်ၼေႃႈ။ မၼ်းမီး မၼ်းမိူၼ်ၸိူင်ႉဝႃႈ ႁဵတ်းၵေႃႉၵၼ်ယူႇသေတႃႉၵေႃႈ မၼ်းၵမ်တႃမိုဝ်းၼႂ်းထူင်ဝႆႉ ႁင်းၽႂ်ႁင်းမၼ်း မွၵ်ႈၵႃႈၼၼ်ႉၵူၺ်း။ ဢၼ်ၼၼ်ႉၼႆႉ တႃႇတေဢွင်ႇပေႉသိုၵ်းမၢၼ်ႈလႆႈၼႆႉ တိုၼ်းဢမ်ႇပဵၼ်လႆႈၼႃႇ။ လၢႆးဢၼ်ၸၢဝ်းၶိူဝ်းၶဝ်ႁဵတ်းယူႇ ၵူႈၶိူဝ်းၶိူဝ်းၼႆႉ တိုၼ်းတႃႇတေပေႉသိုၵ်းမၢၼ်ႈၼၼ်ႉ ဢမ်ႇပဵၼ်လႆႈၼႃႇ။ မိူၼ်ၸိူင်ႉၼင်ႇ ယၢင်းၵေႃႈ မၢင်ၸုမ်းတိုၵ်း မၢင်ၸုမ်းၵိုတ်းၼႃႇ။ မိူၼ်ၸိူင်ႉၼင်ႇ ဢၼ်လႆႈၵိၼ်ၸွမ်းသိုၵ်းမၢၼ်ႈ လႆႈၵႃႉလႆႈၶၢႆ မိူၼ်ၸိူင်ႉၼင်ႇ DKBA ၶဝ်ၼႆႉ BGF ၶဝ်ၼႆႉ ၶဝ်ၸိူဝ်းၼႆႉ ၶဝ်ၵေႃႈဢမ်ႇလုၵ်ႉၶိုၼ်ႈတိုၵ်း။ မိူၼ်ၸိူင်ႉၼင်ႇ KNU မိူၼ်ၸိူင်ႉၼင်ႇ မူႇတူႉသီႇၽူဝ်ႇ ၶဝ်ၵေႃႈဢမ်ႇတိုၵ်း ၶဝ်ၵေႃႈဢဝ်ငရၢႆးလွင်ႈ NCA။ ၵေႃႈၼႆ မိူၼ်ၸိူင်ႉၼင်ႇ ၽၢႆႇ KNLA ၶဝ်ၼႆႉ KNDO ၶဝ်ၼႆႉ သမ်ႉလုၵ်ႉၶိုၼ်ႈတိုၵ်း။ ဢၼ်ၼၼ်ႉၵေႃႈ မၼ်းပဵၼ်ၼမ်ႉၼိုင်ႈသဵင်လဵဝ်ၼႆႉ တႃႇတေၵႂႃႇတိုၵ်းသေလႄႈ ပေႉသိုၵ်းမၢၼ်ႈၼၼ်ႉ ပဵၼ်လႆႈၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ သိုၵ်းမၢၼ်ႈဢွၵ်ႇမႃးပိုၼ်ၽၢဝ်ႇဝႃႈႁိုဝ်လႃႇၼႆ မိၼ်းဢွင်ႇလႅင်ႇလၢတ်ႈဝႃႈ ၼႂ်းၶၢဝ်းယၢမ်းႁဝ်းၵိုတ်းတိုၵ်း ဢၼ်ႁဝ်းပိုၼ်ၽၢဝ်ႇၵိုတ်းတိုၵ်းၶၢဝ်းတၢင်း 20 ဝၼ်းၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဝႅင်းႁဝ်းမႃး ၼမ်မႃး တိူဝ်းလိူဝ်ၵဝ်ႇၼႆႉ သိုၵ်းမၢၼ်ႈၵေႃႈ တေၶိုၼ်းပိုတ်ႇပၢင်တိုၵ်း ဢၼ်ယႂ်ႇမၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉ မိၼ်းဢွင်ႇလႅင်ႇၵေႃႈ ဢွၵ်ႇမႃးလၢတ်ႈၶႃႈၼႃႇ။ ပေႃးဝႃႈ ၸၢဝ်းၶိူဝ်းၸိူဝ်းၼႆႉ ဢမ်ႇပႆႇၵိုတ်းလွင်ႈ ၶႂၢၵ်ႈၼႃႈလိၼ် ၸုမ်းယိပ်းၵွင်ႈၵၢင်ႇလုၵ်ႉၶိုၼ်ႈၸိူဝ်းၼႆႉ ဢမ်ႇၵိုတ်းလွင်ႈၶႂၢၵ်ႈၼႃႈလိၼ်ၼႆ သိုၵ်းမၢၼ်ႈတေၶိုၼ်းသိုပ်ႇပဵၼ်ပၢင်တိုၵ်းယႂ်ႇထႅင်ႈၼႆ ဢၼ်ၼႆႉ သိုၵ်းမၢၼ်ႈၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႆႉၶႃႈၼေႃႈ။ ပေႃးဝႃႈႁဝ်းႁဵတ်း ဢမ်ႇၸၢဝ်းၶိူဝ်းၶဝ်ႁဵတ်းဢဝ်ၸိူင်ႉၼႆၼႆ သင်ၶဝ်ႁဵတ်းမိူၼ်ၸိူင်ႉၼင်ႇ ႁဝ်းယူႇတႅၵ်ႈမိူၼ်ၸိူင်ႉၼင်ႇမႃပႃႇၼႃႇ။ မႃပႃႇၼႆႉ ၶဝ်ဢမ်ႇၸႂ်ႈၵူၼ်းၼႃႇ၊ ၶဝ်ဢမ်ႇမီးဢွၵ်ႇၵူၼ်း၊ ၶဝ်ဢမ်ႇမေႃဝူၼ်ႉမိူၼ်ၵူၼ်း။ ၵူၺ်းၵႃႈ ပဝ်ႉမၢႆၶဝ်ၼၼ်ႉ ၶဝ်လူဝ်ႇလႆႈၵိၼ်ၼိူဝ်ႉတူဝ်ၼၼ်ႉၼႃႇ၊ ၶဝ်လူဝ်ႇလႆႈၵိၼ်ၼိူဝ်ႉသတ်းတၢင်ႇမဵဝ်းတၢင်ႇၶိူဝ်း တေဢမ်ႇၸႂ်ႈသၢႆၸိူဝ်ႉၶိူဝ်းၶွင်မႃပႃႇၶဝ်ၼၼ်ႉၼႃႇ။ ၵမ်းလိုၼ်းသုတ်းမႃး မႃပႃႇၸိူဝ်းၼႆႉ ၶဝ်ၵေႃႈပဵၼ်ၽၢႆႇဢွင်ႇပေႉၵႂႃႇၼႃႇ။ တႄႇဝႃႈ ၸၢဝ်းၶိူဝ်းၶဝ်ၼၼ်ႉ ဢမ်ႇၸႂ်ႈၸိူင်ႉၼၼ်။ တွၼ်ႈတႃႇၵဝ် တွၼ်ႈတႃႇမႂ်း တွၼ်ႈတႃႇၼႃႈႁိူၼ်းၵဝ် တွၼ်ႈတႃႇၼႃႈႁိူၼ်းမႂ်း တွၼ်ႈတႃႇၽူႈၼမ်းၵဝ် တွၼ်ႈတႃႇၽူႈၼမ်းမႂ်းၼႆႉ ယုၵ်ႉယွင်ႈၽူႈၼမ်းၽႂ်ၽူႈၼမ်းမၼ်းၼႆႉ။ ၵူၺ်းၵႃႈ ၵူၼ်းတၢင်းတႂ်ႈမၼ်းၵေႃႈ ဢမ်ႇလႆႈမီးဢႃႇၼႃႇပႃႇဝႃႇသင်ၼႃႇ။ လိူဝ်သေဝႃႈ ပေႃးဝႃႈ ၵူၼ်းတၢင်းၼိူဝ်မၼ်းၸီႉသင်ၵေႃႈ ၵႃႈလႆႈႁဵတ်းၼႆႉ မွၵ်ႈၵႃႈၼၼ်ႉၵူၺ်း။ မၼ်းၸင်ႇဝႃႈ ႁိမ်ၶုၼ်ၼင်မၼ်းထူၺ်ႈၸႂ်ၶႃႈၼႃႇၼေႃႈ။ ဢၼ်ပဵၼ်ၵူၼ်းတၢင်းတႂ်ႈမၼ်း မၼ်းၸၢင်ႈႁဵတ်းသင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ၸၢဝ်းၶိူဝ်းၸိူဝ်းဢၼ်ၶဝ်ယူႇႁိုင်မႃးၸိူဝ်းၼၼ်ႉၼႆႉ မိူၼ်ၸိူင်ႉၼင်ႇ ၽူႈၼမ်းသိုၵ်းၸၢဝ်းၶိူဝ်းၶဝ် ဢၼ်ၶဝ်လႆႈမီးဢႃႇၼႃႇပႃႇဝႃႇမႃး ပီယၢဝ်းၶၢဝ်းႁိုင် ပဵၼ်ၸဝ်ႈပဵၼ်ၶုၼ်မႃးၸိူဝ်းၼၼ်ႉၼႆႉ ၶဝ်ၼၼ်ႉ မီးၼမ်ႉၸႂ်ၶႂ်ႈဢွင်ႇပေႉသိုၵ်းမၢၼ်ႈတႄႉတႄႉၼႃႇ၊ မီးၼမ်ႉၸႂ်ၶႂ်ႈပေႉသိုၵ်းမၢၼ်ႈတႄႉတႄႉ။ ယွၼ်ႉပိူဝ်ႈသင်လႃႇၼႆ ဢၼ်ၶဝ်ၵူဝ်ၼႆႉ ၶဝ်ၵူဝ်ဝၢၼ်ႈမိူင်းၵတ်းယဵၼ်၊ ၶဝ်ၵူဝ်ဝၢၼ်ႈမိူင်းၵတ်းယဵၼ်။ ပေႃးဝႃႈဝၢၼ်ႈမိူင်းၵတ်းယဵၼ် ဝၢၼ်ႈမိူင်းၶိုၼ်ႈယႂ်ႇမႃးၼႆ ၶဝ်ၵေႃႈဢမ်ႇလႆႈပဵၼ်ၸဝ်ႈပဵၼ်ၶုၼ်ၼႃႇ။ မၢင်ၵေႃႉၼႃႇ မၢင်ၸုမ်း တိုၵ်ႉမီးၼႅဝ်းတၢင်းပၢႆးဝူၼ်ႉဢၼ်ၼၼ်ႉယူႇ။ ပေႃးၶဝ်ယင်းတိုၵ်ႉမီးၼႅဝ်းတၢင်းပၢႆးဝူၼ်ႉၸိူင်ႉၼၼ်ယူႇၼႆ ၶဝ်တႄႉၶဝ်ၵူၺ်းဝႃႈ ၶဝ်လူဝ်ႇဢဝ်ၵၢၼ်မိူင်းၼႆႉ ႁႃၵိၼ်ၵႂႃႇတိၵ်းတိၵ်းၵူၺ်းၼႃႇ။ လူဝ်ႇဢဝ်လွင်ႈတၢင်းဝႃႈ ၵၢၼ်မိူင်း ၵၢၼ်ဝၢၼ်ႈ ၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉလႄႈ ၺွပ်းၵူၼ်းမိူင်းမႃးႁဵတ်းသိုၵ်းတိၵ်းတိၵ်းၵူၺ်းၼႃႇ။ လၢႆလၢႆၶိူဝ်း လၢႆလၢႆၸၢဝ်းၶိူဝ်း လၢႆလၢႆၸုမ်းၼႆႉ တိုၵ်ႉမီးဢွၵ်းဢေႃပၢႆးဝူၼ်ႉဢၼ်ၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေႁူမ်ႈႁႅင်းၵၼ်ၼႆႉ ၶွၼ်ႈႁႅင်းၵၼ်ႁႂ်ႈလႆႈ လုၵ်ႉၶိုၼ်ႈၵူၼ်ႇပင်းပႅတ်ႈသိုၵ်းမၢၼ်ႈၼၼ်ႉ ဢမ်ႇပဵၼ်လႆႈ။ တႃႇတေၵူၼ်ႇပင်းသိုၵ်းမၢၼ်ႈၼၼ်ႉ မၼ်းလူဝ်ႇလႆႈယိုတ်းမိူင်းလူင်ႁႂ်ႈလႆႈၼႃႇ။ ႁဝ်းၶႃႈမႃးတူၺ်းလၢႆလၢႆမိူင်း တီႈၶဝ်ၶိုၼ်းႁိမ်ဢဝ်ဝၢၼ်ႈဢဝ်မိူင်းၼႆႉ ၶဝ်ယိုတ်းမိူင်းလူင်။ ပေႃးဝႃႈၶဝ်ၽွမ်ႉၵၼ်တႄႉတႄႉၵွၼ်ႇၼႃႇ လွင်ႈၽွမ်ႉႁူမ်ႈၵၼ်မီးမႃးၵွၼ်ႇ တၢင်းၸွႆႈထႅမ်ၼွၵ်ႈမိူင်းၼႆႉ ၸင်ႇၶဝ်ႈထိုင်မႃးလႆႈ။ ယွၼ်ႉပိူဝ်ႈဝႃႈ ၽႂ်ၽႂ်ၵေႃႈ ပေႃးဝႃႈမၼ်းပေႉမႃးၼႆ ၽႂ်ၵေႃႈၵူဝ်ဢမ်ႇလႆႈၼမ်ႉမျၢတ်ႈၼမ်ႉတွၼ်းမၼ်း ၵေႃႈၼႅတ်ႈၸွႆႈဢၼ်ၵူၼ်းၸဝ်ႈၵဝ်ႇ။ မိူၼ်ၸိူင်ႉဝႃႈ ယုၵ်ႉတူဝ်တႅၵ်ႈမၼ်းၼၼ်ႉၼေႃႈ မိူၼ်ၸိူင်ႉၼင်ႇ RCSS လႆႈတၢင်းၸွႆႈထႅမ်တီႈထႆးၼႆႉ မိူၼ်ၸိူင်ႉၼင်ႇ ယၢင်းၶႅၼ်ႇယူႇလႆႈတၢင်းၸွႆႈထႅမ်တီႈထႆးၼႆႉ ၵမ်းၼႆႉ ထႆးၶဝ်ၵေႃႈ သင်ၸိူဝ်ႉဝႃႈ ၸၢဝ်းၶိူဝ်းၸိူဝ်းၼႆႉ ၽွမ်ႉၵၼ် ထႆးၵေႃႈတေပွင်ႇၸႂ်ဝႃႈ ၶဝ်ၵေႃႈ ၶဝ်တိုၼ်းပေႉဢႃႈ။ မိူဝ်ႈၼၼ်ႉၼႆႉ ထႆးၵေႃႈတေၸွႆႈၶဝ် ထႆးၵေႃႈတေၸွႆႈၶဝ်။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ထႆးၼႆႉ တိုၵ်ႉတူၺ်းႁၼ်ဝႃႈ ၸိူင်ႉမႃးၵေႃႈ မၢၼ်ႈၵမ်းလိုၼ်းသုတ်းမႃး မၢၼ်ႈတိုၼ်းပေႉၵူၺ်းၼႃႇ။ ထႆးၼႆႉ ဢၢၼ်ႇၵဵမ်းတူဝ်ၼႆႉဝႆႉယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽိူဝ်ႇတေၵႂႃႇႁဵတ်းၵေႃႉၸၢဝ်းၶိူဝ်းၼႆႉ လႆႈငိုၼ်းမူးငိုၼ်းပေႉ၊ ပိူဝ်ႈၵႂႃႇႁဵတ်းၵေႃႉသိုၵ်းမၢၼ်ႈၼႆႉ လႆႈၵႅတ်ႉလႆႈၼမ်ႉမၼ်းထၢၼ်ႇႁိၼ် လၢႆၸိူဝ်ႉလၢႆလွင်ႈ ပဵၼ်ၽွၼ်းလီ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူႈမိူင်းမိူင်းၼႆႉ ပိူၼ်ႈတူၺ်းႁၼ် ၵူႈမိူင်းမိူင်းၼႆႉ ပိူၼ်ႈတူၺ်းႁၼ်ၽွၼ်းပၢင်ႈၽွၼ်းလီ တွၼ်ႈတႃႇဝၢၼ်ႈမိူင်းတူဝ်ၵဝ်ႇၵူၺ်းၼႃႇ။ ၵူႈမိူင်းမိူင်းပဵၼ်ၸိူင်ႉၼၼ်ၶႃႈ။ ၼႅတ်ႉမၼ်းၶမ်ၼႃႇၶႃႈၼေႃႈ။ တေမီးပၼ်ႁႃဢိတ်းၼိုင်ႈၶႃႈၼေႃႈ။ ၵူႈမိူင်းမိူင်း မၼ်းဢမ်ႇၸႂ်ႈၵွမ်ႉၵႃႈမိူင်းထႆး ဢမ်ႇၸႂ်ႈၵွမ်ႉၵႃႈမိူင်းၶႄႇၵူၺ်း။ မိူင်းဢမေႇရိၵၢၼ်ႇၶဝ်ၵေႃႈပဵၼ်ၼၼ်ၵူၺ်း။ ပေႃးဝႃႈဢမေႇရိၵၢၼ်ႇၶဝ်တူၺ်းႁၼ်ဝႃႈ မိူင်းၼႆႉမၼ်းတေႃႇသူႈတႄႉတႄႉ ၽၢႆႇၶဝ်ပၼ်ႁႅင်းၼၼ်ႉလႅပ်ႈပေႉယူႇၼႆ ၶဝ်ၵေႃႈပၼ်ႁႅင်းတဵမ်ထူၼ်ႈ။ ပေႃးဝႃႈၶဝ်ပၼ်ႁႅင်းၵႂႃႇယဝ်ႉ မၼ်းလႅပ်ႈပေႉ ၶဝ်ၵေႃႈလႆႈၵိုတ်းယိုတ်းလွင်ႈၸွႆႈထႅမ် တွၼ်ႈတႃႇသင်ၶႃႈ တွၼ်ႈတႃႇတေမိပ်ႇႁႂ်ႈမၼ်းဢူၼ်ႈဢွၼ်ႇ။ မိူၼ်ၸိူင်ႉဝႃႈ ပေႃးဝႃႈပၼ်ၸုမ်းဢၼ်ႁဝ်းပၼ်ႁႅင်းၼႆႉ မၼ်းမီးႁႅင်းၵႂႃႇယဝ်ႉၼႆ ဝၼ်းမိူဝ်းၼႃႈ ၵူဝ်မၼ်းထွမ်ႇႁဝ်းၼႆ သမ်ႉၶိုၼ်းၵႂႃႇပၼ်ႁႅင်းၶိုၼ်းၽၢႆႇပုၼ်ႉ ဢၼ်မီးႁႅင်းၼၼ်ႉ ၵူဝ်မၼ်းလူမ်ႉၼႃႇ။ တႄႇဝႃႈ ဢၼ်ၼၼ်ႉၵေႃႈ ဢူၼ်ႈဢွၼ်ႇၵႂႃႇသေတႃႉၵေႃႈ တၢင်းၶႂ်ႈလႆႈၶႂ်ႈပဵၼ်ၼၼ်ႉ မၼ်းတေမီးမႃးယဝ်ႉၵေႃႈ လွင်ႈႁူမ်ႇငမ်းၼၼ်ႉ မၼ်းတေပႃးမႃးထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူႈၽၢႆႇၽၢႆႇ တေလဵၼ်ႈၵၢၼ်မိူင်းၸိူင်ႉၼႆ။ ပေႃးဝႃႈၶဝ် မိူၼ်ၸိူင်ႉႁဝ်းယူႇတႅၵ်ႈမၼ်းၼႃႇ ႁဝ်းယူႇတႅၵ်ႈမၼ်း မိူင်းဢမေႇရိၵၢၼ်ႇၶႃႈၼေႃႈ။ ႁဝ်းယူႇတႅၵ်ႈမၼ်းတီႈမိူင်းဢမေႇရိၵၢၼ်ႇ။ မိူင်းဢမေႇရိၵၢၼ်ႇၼႆႉ ပေႃးဝႃႈမၼ်းတေၸွႆႈယူႇၶရဵၼ်းတႄႉတႄႉ မၼ်းၵေႃႈသမ်ႉ ပေႃးဝႃႈရတ်ႉသျႃးၼႆႉ ဢူၼ်ႈဢွၼ်ႇႁႅင်းၼႃႇ ယူးရူပ်ႉၼႆႉၵေႃႈ သမ်ႉတေဢမ်ႇထွမ်ႇဢမေႇရိၵၢၼ်ႇ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ၶႂ်ႈၵုမ်းၵမ်ပႃးယူးရူပ်ႉ ၶႂ်ႈၵုမ်းၵမ်ပႃးရတ်ႉသျႃး ၶႂ်ႈၵုမ်းၵမ်ပႃးယူႇၶရဵၼ်း။ ၵမ်းၼႆႉ ပေႃးဝႃႈမီးရတ်ႉသျႃး ရတ်ႉသျႃးဢမ်ႇၵႅၼ်ႇၶႅင် ပေႃးၼႆၸိုင် ယူးရူပ်ႉၼၼ်ႉၵေႃႈ တေဢမ်ႇထွမ်ႇဢမေႇရိၵၢၼ်ႇၼႃႇ။ ၸင်ႇလႆႈဝႃႈ ပွႆႇရတ်ႉသျႃးၼၼ်ႉမီးႁႅင်း ႁႂ်ႈယူးရူပ်ႉၼၼ်ႉ လႅၼ်ႈႁႃဢမေႇရိၵၢၼ်ႇ ယွမ်းၵူမ်ႈၵွမ်းတေႃႇဢမေႇရိၵၢၼ်ႇ။ ၵမ်းၼႆႉ ပေႃးဝႃႈယူႇၶရဵၼ်းၼၼ်ႉ တေပဵၼ်ၽၢႆႇပေႉတႄႉတႄႉၵေႃႈ ဢမ်ႇလႆႈၼႃႇ။ ယူႇၶရဵၼ်းပဵၼ်ၽၢႆႇပေႉတႄႉတႄႉၵေႃႈ ဢမေႇရိၵၢၼ်ႇလႄႈရတ်ႉသျႃးၼၼ်ႉ ၵၢၼ်ၵႃႉၵၢၼ်ၶၢႆၶဝ် ဝၼ်းမိူဝ်းၼႃႈ မၼ်းၵေႃႈတေယၢပ်ႇၼႃႇ။ ယွၼ်ႉပိူဝ်ႈရတ်ႉသျႃးၼႆႉ ပဵၼ်မိူင်းယႂ်ႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ရတ်ႉသျႃးၵေႃႈ ယႃႇပေႁႂ်ႈၶိုၼ်ႈမႃးလႆႈတႄႉတႄႉ ဢဝ်ၸွႆႈယူႇၶရဵၼ်းတဵမ်တီႈႁေ မၢင်ရတ်ႉသျႃးဢူၼ်ႈဢွၼ်ႇၵမ်း ၵမ်းလိုၼ်းမႃး ရတ်ႉသျႃးၵေႃႈ ၶိုၼ်းဝွၼ်းတေႃႇဢမေႇရိၵၢၼ်ႇ။ ၵမ်းၼႆႉ ယူႇၶရဵၼ်းၵေႃႈ မီးတၢင်းလိူၵ်ႈ ၵႃႈလႆႈဝွၼ်းတေႃႇဢမေႇရိၵၢၼ်ႇ။ ၵမ်းၼႆႉ ယူးရူပ်ႉၵေႃႈ ဢမ်ႇပေႉတူဝ်တႄႉတႄႉ ၶိုၼ်းလႅၼ်ႈႁႃဢမေႇရိၵၢၼ်ႇ။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်တီႈ ၵူႈမိူင်းမိူင်း တီႈမိူင်းမႁႃႇဢမ်းၼၢတ်ႈၶဝ်ႁဵတ်းၵၼ်ၼႆႉ ၶဝ်ၸႂ်ႉပိူင်လွၵ်းလၢႆးၼႂ်းၵူႈမိူင်းဢႃႉၼႃႇ။ ဢမ်ႇဝႃႈတေပဵၼ်ၶႄႇၵေႃႈယဝ်ႉၶႃႈၼႃႇ ဢမ်ႇဝႃႈတေပဵၼ်ၶႄႇၵေႃႈယဝ်ႉ ဢမ်ႇဝႃႈတေပဵၼ် ႁႂ်ႈပႃႇတီႇလဵၵ်ႉလဵၵ်ႉလွၵ်ႉလွၵ်ႉၸိူဝ်းၼႆႉ ၶိုၼ်းမႃးႁိမ်သဵင်ၵၼ်ၶိုၼ်း ၼႃႇ ၶိုၼ်းမႃးႁိမ်ၵူၼ်းၵၼ်ၶိုၼ်း။ ပေႃးႁိမ်ၵူၼ်းၵၼ်ၶိုၼ်းယဝ်ႉၼႆ ၵမ်းၼႆႉ ၽႂ်လႆႈတႅၼ်းၽွင်းလၢႆၵေႃႉလၢႆၵေႃႉမႃးလႄႈ ႁဝ်းႁူမ်ႈၵၼ်တင်ႈလူင်ပွင်ၸိုင်ႈ ဢဝ်မႃးတၢင်းဢီးတၢင်းဢွတ်း မႃးႁူမ်ႈၵၼ်တင်ႈလူင်ပွင်ၸိုင်ႈ ၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းဢၢၼ်းဢဝ်ပႃႇတီႇသၢင်ႇသီႈမၼ်းၼႆႉ ၵုမ်းၵမ်မူတ်းဢႃႈ။ သၢင်ႇသီႈၼၼ်ႉ ပဵၼ်သိုၵ်းမၢၼ်ႈၼၼ်ႉၵေႃႈ ၵူၺ်းၵႃႈဝႃႈ မၼ်းယူႇၼႂ်းၼႃႈပႃႇတီႇ ၼႃႇ။ ၵူၺ်းၵႃႈဝႃႈ တင်းမူတ်းတင်းသဵင်ႈ ၵၢၼ်တီႈမၼ်းႁဵတ်း မၼ်းႁဵတ်းၵၢၼ်တွၼ်ႈတႃႇသိုၵ်းမၢၼ်ႈၵူၺ်း။ ၵူၺ်းၵႃႈ မၼ်းပဵၼ်ပႃႇတီႇယႂ်ႇၼႃႇ သူင်ႇတူဝ်တႅၼ်းလိူၵ်ႈတင်ႈလႆႈၵူႈတီႈ။ ၵမ်းၼႆႉ ၸၢဝ်းၶိူဝ်းၸိူဝ်းၼႆႉ ဢွၼ်ၵၼ်ၵႂႃႇၶႂ်ႈလိူၵ်ႈတင်ႈၼႃႇ ၵႂႃႇယိုၼ်ႈဝႂ်ၶႂၢင်ႉမၼ်း မၢၼ်ႈၵေႃႈပၼ်ဢႃႈၼႃႇ။ မိူၼ်ၸိူင်ႉၼင်ႇ ပဢူဝ်းၼႆႉၼႃႇ ပလွင်ၼႆႉ တႆးၼႆႉ ၶဝ်ၵႂႃႇၼေႃႈ တႃႇၸၢဝ်းၶိူဝ်းပလၢင်ႇဝႃႉ ပႃးၵူႈၶိူဝ်းၶိူဝ်း ဢွၼ်ၵၼ်ၶဝ်ႈၵႂႃႇယိုၼ်ႈတင်ႈ တႃႇတေပဵၼ်ပႃႇတီႇမႃး တႃႇတေပဵၼ်ပႃႇတီႇၵၢၼ်မိူင်းမႃး။ ၵမ်းၼႆႉ ပႃႇတီႇၵၢၼ်မိူင်းၼၼ်ႉ ၼိုင်ႈ မၼ်းယွၵ်ႇယွႆႈတၢၼ်ႇႁိုဝ် မၼ်းမီးဢေႇတၢၼ်ႇႁိုဝ်ၼႆ တႃႇတေတင်ႈလူင်ပွင်ၸိုင်ႈၼၼ်ႉ ဢမ်ႇလႆႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇၼႆႉ မိူၼ်ၸိူင်ႉႁဝ်းယူႇတႅၵ်ႈမၼ်းၼႃႇ မိူၼ်ၸိူင်ႉဝႃႈ ပႃႇတီႇၼၼ်ႉ မၼ်းယႂ်ႇဢႃႈ ၵူၺ်းၵႃႈ သဵင်မၼ်းၼႆႉ ၶၢတ်ႇဢိတ်းဢွၼ်ႇၵူၺ်း တႅၼ်းၽွင်းၼႆႉ ၶၢတ်ႇဢိတ်းဢွၼ်ႇၵူၺ်း တႃႇတေႁႃမႃးၼႆႉ ၸႂ်ယၢပ်ႇဢႃႈ ပေႃးဝႃႈ ၶဝ်လႅပ်ႈတင်ႈလူင်ပွင်ၸိုင်ႈလႆႈ ၶဝ်မီးႁႅင်းၼႆ ၶဝ်လႆႈႁွင်ႉမႃးလၢႆလၢႆၽၢႆႇ မႃးႁူမ်ႈဢဝ် ၵေႃႇတင်ႈလူင်ပွင်ၸိုင်ႈ။ ၵမ်းၼႆႉ ပေႃးဝႃႈလၢႆလၢႆၽၢႆႇၼၼ်ႉ ဢမ်ႇၶႄႉၶဵင်ႇၶဝ်လႆႈၼႆ ၶဝ်ပဵၼ်ပႃႇတီႇလဵဝ်ၵူၺ်း။ ပေႃးပဵၼ်ဝႃႈ ၶဝ်မီးပႃႇတီႇလဵဝ်ၵူၺ်း ဢၼ်ယႂ်ႇလိူဝ်ပိူၼ်ႈၼႆ ၶဝ်ႁဵတ်းသင်ၵေႃႈလႆႈၼႃႇ။ ယွၼ်ႉပိူဝ်ႈသင် သဵင်ၵၢင်ၸႂ်ၼႂ်းသၽႃးၶဝ်ၼၼ်ႉ ၼမ်လိူဝ်ပိူၼ်ႈ ၼႂ်းလုတ်ႉတေႃႇၶဝ်ၼၼ်ႉ သဵင်ၵၢင်ၸႂ်ယုၵ်ႉမိုဝ်းၼၼ်ႉ တွၼ်ႈတႃႇတေယုၵ်ႉမိုဝ်းပၼ်ၼၼ်ႉ မၼ်းၼမ်လိူဝ်ပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃး သိုၵ်းမၢၼ်ႈၵေႃႈ ပဵၼ်ၽၢႆႇပေႉၶိုၼ်းၵူၺ်း။ ဝႃႈမိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းၶႂ်ႈဢဝ်လွင်ႈတၢင်းဝႃႈ လွင်ႈယိုတ်းဢမ်ႇၼၢတ်ႈမၼ်းၼၼ်ႉ ထွႆလင်ဢွၵ်ႇၵႂႃႇ ႁႂ်ႈၵေႃႈ ႁႂ်ႈဢဝ်လွင်ႈလိူၵ်ႈတင်ႈၼၼ်ႉ ၶဝ်ႈမႃးတႅၼ်း တွၼ်ႈတႃႇတေဢၢင်ႈၼႃႇ ႁဝ်းဝႃႈ ၶႂၢမ်းၶျွပ်ႈထမ်းၼၼ်ႉၶႃႈၼေႃႈ။ တွၼ်ႈတႃႇတေဢဝ်ပဵၼ်ၶေႃႈဢၢင်ႈဝႃႈ ႁဝ်းမႃးတီႈၵူၼ်းမိူင်းဢႃႈ ႁဝ်းမီးပၢင်လိူၵ်ႈတင်ႈဢဝ်လူး ၼႃႇ မၼ်းတေလွၵ်းလၢႆးၼႆႉ။ ၵမ်းၼႆႉ ၸုမ်းလႂ် ၶိူဝ်းလႂ် ၶိုၼ်ႈမႃးသၢၼ်ၶတ်းၼႆႉ မၼ်းထၢင်ႇႁၢင်ႈၽဵဝ်ႈလႆႈလီလိူဝ်ၼၼ်ႉထႅင်ႈ။ ယွၼ်ႉဝႃႈ သူၼႆႉ ဢမ်ႇယွမ်းႁပ်ႉလႆႈပိူင်လိူၵ်ႈတင်ႈ၊ သူၼႆႉ ယူႇၼွၵ်ႈပၵ်းပိူင် မၢႆမီႈၼႆႉ ႁႃလွၵ်းလၢႆးၼႆႉ မၢင်ႉထႅင်ႈၼႃႇ။ တႄႇဝႃႈ သိုၵ်းၸၢဝ်းၶိူဝ်းၶဝ်ၼႆႉ ပေႃးၶႂ်ႈပေႉသိုၵ်းမၢၼ်ႈတႄႉ မၼ်းလူဝ်ႇႁူမ်ႈၵၼ်ပဵၼ်တီႈလဵဝ်ၵူၺ်း။ ယိူင်းဢၢၼ်းႁဝ်းၼၼ်ႉ ၸုမ်းလႂ်သေဢမ်ႇဝႃႈၼႃႇ ဝႃႈယၢင်းၵေႃႈယဝ်ႉ ယၢင်းၵေႃႈ တိုၼ်းလူဝ်ႇပဵၼ်ဢၼ်လဵဝ် တူဝ်တႅၼ်းမိူင်းယၢင်းႁႄ။ ၼႂ်းတႆးၼႆႉၵေႃႈ ၽႂ်ပဵၼ်တူဝ်တႅၼ်းဢၼ်ၼႆႉၵေႃႈ ႁူမ်ႈၵၼ်တူၵ်းလူင်းဢၼ်ၼႆႉၼႃႇ။ ပေႃးဝႃႈၵၢၼ်မိူင်းၼႆႉၵေႃႈ တိုၼ်းလူဝ်ႇၵၢၼ်မိူင်းၼႆႉ ဢုပ်ႇၽွမ်ႉၵၼ်၊ ပေႃးဝႃႈၵၢၼ်သိုၵ်းၼႆႉၵေႃႈ လူဝ်ႇၵၢၼ်သိုၵ်းၼႆႉ တိုၵ်းၽွမ်ႉၵၼ်။ ပေႃးၸိူင်ႉၼၼ်ၵေႃႈ မၼ်းၸင်ႇလႆႈပေႉၼႃႇ။ ၵူၺ်းၵႃႈ ဢၼ်ၸၢဝ်းၶိူဝ်းၶဝ်မႃးႁဵတ်းဢွၵ်ႇမိူဝ်ႈလဵဝ်ၼႆႉၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉတဢၢင်းၶဝ်ၵေႃႈ ႁဝ်းၼႆႉ တေလႆႈမီးမိူင်းယဝ်ႉဝႃႈ ၶဝ်ၵေႃႈတိုၵ်းၼႃႇ ၵႅတ်ႇႁူဝ်လွတ်ႈႁၢင်ဢၼ်ၼၼ်ႉ မိူၼ်တင်းမိင်ႇဢႃႉၼႃႇ မိူၼ်တင်းမိင်ႇဢႃႉ။ မိင်ႇၼႆႉ ပေႃးမၼ်းႁူမ်ႇတင်းႁူဝ်ၵေႃႈ လွတ်ႈတင်းၵူၼ်ႈၶႃႈလႄႈၼႃႇ။ ပိၵ်ႇမၼ်းၼၼ်ႉ မၼ်းႁူမ်ႇလႆႈတၢင်းလဵဝ်ၵူၺ်းၼႃႇ။ ပေႃးမၼ်းႁူမ်ႇတင်းၵူၼ်ႈ လွတ်ႈတင်းႁူဝ်ဢႃႉ။ မိူဝ်ႈလဵဝ်ၼႆႉ မၼ်းမိူၼ်ၸိူင်ႉၼၼ်ၵူၺ်း ၶိူဝ်းလႂ်ၵေႃႈ မိူၼ်ၼၼ်ၵူၺ်းၼႃႇ။ ၵူၼ်းၸဝ်ႈၵဝ်ႇၼႆႉ မၼ်းတူမ်ႈလႆႈ ႁင်းၽႂ်မၼ်းဢႃႉ မၼ်းတူမ်ႈလႆႈ။ ၵူၺ်းၵႃႈ တၢင်းၶႂ်ႈလႆႈတႄႉ တၢင်းၶႂ်ႈလႆႈတႄႉ သုင်ၼႃႇၼႃႇ တႃႇဝၢၼ်ႈတႃႇမိူင်းလၢႆလၢႆ တႃႇၸိူဝ်ႉတႃႇၶိူဝ်းလၢႆလၢႆ တၢင်းၶႂ်ႈလႆႈတႄႉ ၵူၺ်းၵႃႈ လၢႆးႁဵတ်းၼၼ်ႉတႄႉ မၼ်းမိူၼ်မႃလဵၼ်ႈၼမ်ႉၵူၺ်းၼႃႇ။ ဢၼ်ၸၢဝ်းၶိူဝ်းၶဝ်ႁဵတ်းယူႇဝၼ်းမိူဝ်ႈၼႆႉၼႃႇ တႃႇတေပေႉသိုၵ်းမၢၼ်ႈၼႆႉ တိုၼ်းဢမ်ႇပဵၼ်လႆႈၼႃႇ။ တႃႇတေပေႉသိုၵ်းမၢၼ်ႈၼႆႉ တိုၼ်းဢမ်ႇပဵၼ်လႆႈ။ ပေႃးဝႃႈ ပဝ်ႉမၢႆသုင်သုတ်း ႁဝ်းႁူမ်ႈၵၼ်လႆႈယဝ်ႉ မိူင်းၼႆႉ ဢမ်ႇၸႂ်ႈမိူင်းၵဝ်မိူင်းမႂ်းယဝ်ႉ ပဵၼ်မိူင်းႁဝ်းၵူႈၵေႃႉၵေႃႉယဝ်ႉၼႆ ပေႃးမီးပဝ်ႉမၢႆႁူမ်ႈၵၼ်ၼၼ်ႉတႄႉ သိုၵ်းမၢၼ်ႈၼႆႉသုမ်းဢႃႉ။ ဢၼ်တၢင်ႇမိူင်းၸိူဝ်းၼႆႉ တေၶိုၼ်းလႅၵ်ႈလၢႆႈၵဵမ်းၵၢၼ်မိူင်း ႁဝ်းၵေႃႈတေၶိုၼ်းၸုၵ်းယူႇၽၢႆႇၸၢဝ်းၶိူဝ်းၶိုၼ်း တေၸုၵ်းယူႇၽၢႆႇလုၵ်ႉၽိုၼ်ႉၶိုၼ်းၼႃႇ။ ၵူၺ်းၵႃႈ ပေႃးဝႃႈမၼ်းသိုပ်ႇပဵၼ်ၸိူင်ႉၼႆၵႂႃႇတိၵ်းတိၵ်းၼႆ လွင်ႈၽွမ်ႉႁူမ်ႈၵၼ်မီးၼႆၼႆႉ တေႃႇထိုင်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၵိူတ်ႇၶိုၼ်ႈၵေႃႈ ၸၢဝ်းၶိူဝ်းၸိူဝ်းၼႆႉ ပႆႇၽွမ်ႉၵၼ်လႆႈၼႃႇ။ ၸၢဝ်းၶိူဝ်းၸိူဝ်းၼႆႉ ပႆႇၽွမ်ႉၵၼ်လႆႈ။ မိူဝ်ႈလဵဝ်ၼႆႉ သင်ၸိူဝ်ႉဝႃႈ ၼႂ်းတႆးႁဝ်းၼႆႉ မီးၸုမ်းၼိုင်ႈ ၽွမ်ႉၵၼ်တင်း NUG မိူၼ်ၸိူင်ႉၼင်ႇ ယၢင်းၶဝ် ၶၢင်ၶဝ်ၵေႃႈ ပဵၼ်တူဝ်တႅၼ်းၶွင်ၸုမ်းၼိုင်ႈ ႁႂ်ႈတူဝ်တႅၼ်းမိူင်းၶၢင်ႁူမ်ႈ NUG မိူဝ်ႈလဵဝ်ၼႆႉ ၶၢင်ၶဝ်လႆႈၶဝ်ႈႁူမ်ႈယဝ်ႉၼႃႇ။ ၵူၺ်းၵႃႈဝႃႈ တၢင်းႁဵတ်းၶဝ်ၼၼ်ႉ တိုၵ်ႉဢဝ်ၶၢဝ်းယၢမ်း မိူဝ်ႈသိုၵ်းမၢၼ်ႈဢူၼ်ႈဢွၼ်ႇၼႆႉ ၶႂၢၵ်ႈၼႃႈလိၼ်ၵူၺ်းၼႃႇ။ ၸုမ်းလႂ်ၵေႃႈ တိုၵ်ႉႁဵတ်းၼၼ်ၵူၺ်းၼႃႇ။ ပေႃးဢဝ်ၶၢဝ်းယၢမ်းၸိူင်ႉၼႆ ၶၢဝ်းယၢမ်းလီၸိူင်ႉၼႆ ၶႂၢၵ်ႈၼႃႈလိၼ်ၼႆ မၼ်းၸင်ႇဝႃႈ တၢင်းၶႂၢၵ်ႈၼႃႈလိၼ်ၼႆႉ မၼ်းမႃးၼႂ်းတႆး တႆးၵေႃႈ တေပႆတူၺ်းငဝ်းလၢႆးၼႆၼႃႇ မၼ်းၸင်ႇၸွႆႈၵၼ်ၼႃႇ။ ယွၼ်ႉပိူဝ်ႈသင်ၼႆ ယိူင်းဢၢၼ်းၵၢၼ်တႃႇတေဢွင်ႇပေႉသိုၵ်းမၢၼ်ႈၼၼ်ႉ ဢမ်ႇၸႂ်ႈပဝ်ႉမၢႆတီႈလဵဝ်ၵၼ်၊ ဢမ်ႇၸႂ်ႈပဝ်ႉမၢႆဢၼ်ယိူင်းဢၢၼ်းတႃႇတေၵူၼ်ႇပင်းပႅတ်ႈသိုၵ်းမၢၼ်ႈ၊ မၼ်းပဵၼ်ပဝ်ႉမၢႆယိူင်းဢၢၼ်းတွၼ်ႈတႃႇတေဝႃႈ ၵဝ်လူဝ်ႇမီးမိူင်း ၵဝ်လူဝ်ႇမီးၸိုဝ်ႈမိူင်းၼႃႇ၊ ၶႂ်ႈလႆႈၸိုဝ်ႈမၼ်းၼၼ်ႉၼႃႇ တႄႉတႄႉမၼ်းၼၼ်ႉၼႃႇ။ မိူၼ်ၸိူင်ႉတႆးဢႃႈ ၸိုဝ်ႈဝႃႈမိူင်းတႆး မိူင်းတႆးဝႃႈၼႆ လုၵ်ႈလၢၼ်ႁဝ်းၼႆႉ လႆႈသူင်ႇၵႂႃႇႁဵၼ်းလိၵ်ႈမၢၼ်ႈဢဝ် ၵူႈဝၼ်းၵူႈဝၼ်းဢႃႈၼႃႇ။ ၸိုဝ်ႈၼႆႉမိူင်းတႆးဢႃႈၼႃႇ ၵႂၢမ်းတႆးမၢင်ၵေႃႉ ပေႃးတေမေႃလၢတ်ႈဢႃႈ။ ယူႇၼႂ်းဝဵင်းၸိူဝ်းၼႆႉ မၢင်ၵေႃႉၶဝ်ဢႃႈၼေႃႈ။ ၼၼ်ႉၼႃႇ ၶဝ်ဝႃႈ ၸိုဝ်ႈမိူၼ်ၸိူင်ႉၼင်ႇ ပီႈၼွင်ႉတဢၢင်းၶဝ် တေလႆႈမိူင်းဢႃႈၼႆ လႆႈမိူင်းမႃးၵေႃႈယဝ်ႉ ဢမ်ႇလႆႈမႃးၵေႃႈယဝ်ႉၼႃႇ တႃႇတေဢွင်ႇပေႉသိုၵ်းမၢၼ်ႈၼၼ်ႉ ပႆႇမီး။ လႆႈမိူင်းမႃးၵေႃႈ တိုၵ်ႉမႃးယူႇၽၢႆႇတႂ်ႈသိုၵ်းမၢၼ်ႈၵူၺ်းၼႃႇ။ ပေႃးမၢၼ်ႈပၼ် သုၼ်ႇလႆႈသုၼ်ႇပဵၼ်ၵေႃႈ တေလႆႈၸွမ်းၼႃႇ။ ပေႃးမၢၼ်ႈဢမ်ႇပၼ်ၵေႃႈ တေၺႃးပၢင်တိုၵ်းၶႃႈ မွၵ်ႈၵႃႈၼၼ်ႉၵူၺ်း။ ၸင်ႇဝႃႈ မၼ်းယဝ်ႉလႆႈသေပွၵ်ႈၼႃႇ ၵၢၼ်တီႈမၢၼ်ႈတေလုၵ်ႉလၢမ်းၵူၼ်းမိူင်းႁဝ်းၶႃႈ တေပေႉၵိၼ်လူလၢႆၵူၼ်းမိူင်းႁဝ်းၶႃႈၼႆႉ တိုၵ်ႉၵိုတ်းၶၢဝ်းယၢဝ်းတႄႉတႄႉၼႃႇ တိုၵ်ႉၵိုတ်းၶၢဝ်းယၢဝ်း တိုၵ်ႉၵိုတ်းၶၢဝ်းၵႆတႄႉတႄႉ။ ၸင်ႇဝႃႈ ဢၼ်ၼၼ်ႉတႄႉ ႁဝ်းၶႃႈၶႂ်ႈႁၼ်ၼႆႉ ၵူၼ်းလူင်ၵူႈၽၢႆႇၽၢႆၼႆႉ ဢမ်ႇယွမ်းလုၵ်ႉၶိုၼ်ႈတိုၵ်းသေဢမ်ႇၵႃး ၸဝ်ႈၾႃႉၼႂ်းမိူင်းတႆးၼႆႉ ပၢႆႈၸုၵ်းယူႇၽၢႆႇသိုၵ်းမၢၼ်ႈၶႃႈ။ ဢၼ်ၼၼ်ႉပဵၼ်တွၼ်ႈသွၼ်